မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 5 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမၢၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မႄႈထဝ်ႈၵေႃႉၼိုင်ႈ ထုၵ်ႇၺႃးပိူၼ်ႈႁႅမ်သေၵေႃႈ ဢဝ်ၶူဝ်းၶွင်ငိုၼ်းၶမ်းၵႂႃႇ။ ၶၢဝ်ႇထႅင်ႈႁူဝ်ၼိုင်ႈ ၵေႃႉပဵၼ်မႄႈတႄႉတႄႉ ဢဝ်လုၵ်ႈတူဝ်ၸဝ်ႈၵဝ်ႇ ဢႃႇယု 8 လိူၼ်ၼႆႉ ထိမ်ႈပႅတ်ႈတီႈၼႂ်းပႃႇ။ ၶၢဝ်ႇထႅင်ႈႁူဝ်ၼိုင်ႈ ၽူႈယႂ်ႇၵူၼ်းလူင် တီႈၼႂ်းမိူင်းထႆး ဢုပ်ႇဢူဝ်းၵၼ် ပိူဝ်ႈတႃႇတမ်းဝၢင်းၽႅၼ်ၵၢၼ် လွင်ႈၵုမ်းၵမ်ၵူၼ်းႁဵတ်းဢွၵ်ႇသိုဝ်ႇ ၶလိပ်ႉဝီႇတီႇဢူဝ်ႇ တၢင်ႇၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းမူဝ်ၶဵဝ် ဢႃႇယုလႆႈ 63 ပီ ၼွၼ်းလူႉသဵင်ႈသၢႆၸႂ်ဝႆႉယူႇတီႈၼႂ်းပႃႇထိူၼ်ႇ တီႈဝၢၼ်ႈပႃႇပဝ်း မူႇထီႉ 6 ဢိူင်ႇမႄႈၶမ်း ၸႄႈဝဵင်းမႄႈၸၼ် ၸႄႈတွၼ်ႈၵဵင်းႁၢႆး။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၵူတ်ႇထတ်းသေၵေႃႈ ႁူပ်ႉထူပ်းႁၼ်ဝႃႈ မီးႁွႆးၸဵပ်း ၸွမ်းၵွၵ်းႁူဝ် ဝႃႈသင်ဝႃႈ ႁဵတ်းၸိူင်ႉၼႆ တင်းၼမ်ၶႃႈၼေႃႈ။ ႁဵဝ်ႇၵေႃႈ ႁိမ်းႁွမ်းၼၼ်ႉၼႆၵေႃႈ ႁူပ်ႉထူပ်းႁၼ် သႃႉသႂ်ႇႁဵပ်းၼႆဢေႃႈ။ ၼၢင်းၵဵင်ႇၶမ်း ဢႃႇယု 70 ပီ ၵူၼ်းယူႇႁိမ်းၵိၼ်ၸမ်ၵၼ် လၢတ်ႈၼႄဝႃႈ ဢွၼ်ၼႃႈၼၼ်ႉၼေႃႈ မႄႈထဝ်ႈၼႆႉၵေႃႈ လႆႈငိုၼ်းတီႈလုၵ်ႈၼႆႉ မွၵ်ႈ 2000 ပေႃးယဝ်ႉၵေႃႈ မီးၶမ်း 2 သလိင် တႆးႁဝ်းတႄႉၵေႃႈ တေႁွင်ႉဝႃႈ 1 မၢတ်ႈၼႆၶႃႈယဝ်ႉၼေႃႈ။ မႄႈထဝ်ႈၼႆႉၵေႃႈ တေဢဝ်သႂ်ႇၼႂ်းဢႅပ်ႇငိုၼ်းဢွၼ်ႇ ႁဵဝ်ႇၵေႃႈ ဢဝ်ႁွႆႈဝႆႉ ႁတ်းဝႆႉ မတ်ႉဝႆႉတီႈဢႅဝ်ၼႆႉ ဢဝ်ဝႆႉၵိုၵ်းတူဝ်ယူႇ တႃႇသေၵူႈၶၢဝ်းယၢမ်း ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းဝၼ်းၼၼ်ႉၶႃႈၼႃႇ ဢၼ်ပဵၼ်မႄႈထဝ်ႈၼႆႉၵေႃႈ လႆႈႁူပ်ႉထူပ်းတင်း ၵူၼ်းဝၢၼ်ႈ တီႈဢၼ်ၵႂႃႇႁႃႁဵပ်းၸွမ်းၵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉၼႆႉ ဢၼ်ပဵၼ်မႄႈထဝ်ႈၼႆႉၵေႃႈ ၵႂႃႇႁႃႁဵပ်းတီႈၼႂ်းပႃႇထႅင်ႈတီႈၼိုင်ႈႁင်းၵူၺ်း ဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးဝႃႈထိုင်မႃးၵၢင်ၶမ်ႈၼႆႉ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်ဝႃႈ ဢေႈ ၼၢင်းမူဝ်ၶဵဝ်ၼႆႉ ႁၢႆၵႂႃႇတီႈလႂ်ၼႆႉ ႁဵတ်းၸိူင်ႉၼႆဢႃႇၼေႃႈ ႁဵတ်းသင်ပႆႇႁၼ်ပွၵ်ႈႁိူၼ်းလႃႇၼႆႉ ႁဵတ်းၼႆၶႃႈ။ ဢၼ်ပဵၼ်ၼၢင်းၵဵင်ႇၶမ်းၼႆႉၵေႃႈ လၢတ်ႈထႅင်ႈဝႃႈ မိူဝ်ႈဢွၼ်တၢင်း ပိုၼ်ႉတီႈၸိူဝ်းၼႆႉ မၼ်းလီၵူဝ်လီၵၢၵ်ႇဢီႈသင်ၼၼ်ႉၼႃႇၼေႃႈ မၼ်း ၵူၼ်းဝၢၼ်ႈၶဝ် ပိူၼ်ႈၵေႃႈဢွၼ်ၵၼ်ၵႂႃႇႁႃႁဵပ်းႁႃႁၢင်ႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ မၼ်းတႄႇမီးႁႅင်းၵၢၼ်တၢင်ႇတီႈတၢင်ႇတၢင်းၼႆႉ မႃးယူႇသၢင်ႈသဝ်း မႃးႁဵတ်းၵၢၼ်ၸွမ်းမူႇဝၢၼ်ႈ ဝႃႈသင်ဝႃႈၸိူဝ်းၼႆႉ တိူဝ်းၼမ်မႃး ႁဵတ်းၼႆဢေႃႈ။ ဢၼ်ပဵၼ်ၼၢႆးပုၼ်ထမ်း ဢႃႇယု 76 ပီ ၵေႃႉပဵၼ်ၸဝ်ႈၽူဝ်ၼၢင်းမူဝ်ၶဵဝ် လၢတ်ႈဝႃႈ ၼႂ်းဝၼ်းၼၼ်ႉၶႃႈ ၼၢင်းမူဝ်ၶဵဝ်ၼႆႉၵေႃႈ လႆႈၵႂႃႇႁႃႁဵပ်း မွၵ်ႈ 10 မူင်းပၢႆ 20 မိၼိတ်ႉ ၸိူဝ်းၼႆႉ ဝၼ်းထီႉ 28 ၼႆႉၶႃႈဝႃႈ ဝႃႈၵူႈၵမ်းၵူႈၵမ်းၼႆႉ ဢၼ်ပဵၼ်ၼၢင်းမူဝ်ၶဵဝ်ၼႆႉၵေႃႈ တေၶဝ်ႈၵႂႃႇၼႂ်းပႃႇၸိူင်ႉၼႆဝႃႈ ၵေႃႈတေဢဝ်ၾူၼ်းမိုဝ်းထိုဝ် ဝႃႈသင်ဝႃႈၸိူင်ႉၼႆ ၸပ်းတူဝ်ၵႂႃႇပႃးၸွမ်းယူႇတႃႇသေႇ။ မၢင်ပွၵ်ႈၵေႃႈ ၵႂႃႇၸွမ်းဢူၺ်းၵေႃႉဢူၺ်းသေ ဝႃႈႁင်းဝႃႈ ႁဵတ်းၸိူင်ႉၼႆၼေႃႈ ၵႂႃႇၸွမ်းၵၼ်ႁႂ်ႈၼႆ။ ၵူၺ်းၵႃႈဝႃႈ ဝၢႆးလင်မႃးၼႆႉၼႆ ၼၢင်းမူဝ်ၶဵဝ်ၵေႃႈ လႆႈၸႂ်ၵႂႃႇႁႃႁင်းၵူၺ်းၵေႃႉလဵဝ် ႁဵတ်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ ပဵၼ်ၵူၼ်းလႆႈၸႂ်ႁႃႁဵပ်းၼေႃႈ။ ပေႃးဝႃႈၵႂႃႇႁႃႁဵပ်း လႆႈႁဵပ်းမႃးၵေႃႈ မႃးႁဵတ်းၽၵ်းၵိၼ် ပေႃးဝႃႈမၼ်းလိူဝ်ၼႆၵေႃႈ ဢဝ်ၵႂႃႇၶၢႆ ဝႃႈႁင်းဝႃႈ ႁဵတ်းၸိူင်ႉၼႆၼေႃႈ ၸိူၵ်ႈၼႃႇ ႁဵတ်းၼႆဝႃႈၼႆ။ ၽူႈယႂ်ႇၵူၼ်းလူင်ဝၢၼ်ႈၼႆႉၵေႃႈ လၢတ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၶႃႈၼေႃႈ တီႈမူႇဝၢၼ်ႈၼႆႉ မၼ်းတွၼ်ႈယၢမ်ႈမီးပိူင်ပဵၼ်ၸိူင်ႉၼႆသေပွၵ်ႈၼၼ်ႉၼႃႇ။ ပွၵ်ႈၵမ်းၼႆႉ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈၸိူင်ႉၼႆ ၶၢတ်ႈလၢမ်းဝႃႈ လႅပ်ႈတေမိူၼ်ၸိူင်ႉဝႃႈ ၵူၼ်းဢၼ်ႁဵတ်းတီႈမႄႈထဝ်ႈၼႆႉၶႃႈၼႃႇ ႁဵတ်းႁဵဝ်ၵေႃႈ ပိူဝ်ႈတႃႇၸူၼ်ဢဝ်ၶူဝ်းၶွင်ငိုၼ်းၶမ်းၵႂႃႇ ႁဵတ်းၸိူင်ႉၼႆယဝ်ႉၼႆဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ် ၵူၼ်းၼႂ်းၼႃႈႁေႃတေႃႇႁိူၼ်း လႄႈ ၵူၼ်းဝၢၼ်ႈသေ လႆႈႁပ်ႉႁူႉထႅင်ႈဝႃႈ ၼၢင်းမူဝ်ၶဵဝ်ၼႆႉ တေၵႆႉၵႂႃႇႁႃႁဵပ်းၼႆႉ ၶႂ်ႈဝႃႈၵူႈဝၼ်းၼႆၶႃႈဢေႃႈ။ မၢင်ပွၵ်ႈၼႆႉ ၵႂႃႇတွၼ်ႈၵၢင်ၼႂ်ၶႃႈ၊ ပေႃးဝႃႈၵၢင်ဝၼ်းတဵင်ႈၼႆၵေႃႈ ပွၵ်ႈၶိုၼ်းမႃးႁိူၼ်း၊ ပေႃးဝႃႈဝၢႆးဝၼ်းမႃးၼႆၵေႃႈ ၶဝ်ႈၵႂႃႇထႅင်ႈၶႃႈ။ ႁဵတ်းၼႆ ပဵၼ်ၵူၼ်းၵႆႉၼေႃႈ၊ ၵႆႉၵႂႃႇႁႃႁဵပ်း ႁဵတ်းၸိူင်ႉၼႆယူႇၵူႈဝၼ်း ႁဵတ်းၼႆ။ မိူဝ်ႈလဵဝ်ၵေႃႈ မၼ်းပဵၼ်ၶၢဝ်းၾူၼ်ၶႃႈၼေႃႈ၊ မၼ်းပဵၼ်ၶၢဝ်းႁဵပ်းဢွၵ်ႇ ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း တေပဵၼ်ႁိုဝ်ၼႆတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းတွင်ႈထၢမ်ထႅင်ႈၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ Workpoint တၢင်ႇဝႆႉၼႆဢေႃႈ။ ပေႃးယဝ်ႉၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉ တေႁိမ်ၼႅတ်ႈႁဵဝ်ၵေႃႈ တေၸွမ်းႁႃတူဝ်ၵူၼ်းဢၼ်ႁဵတ်းတီႈမႄႈထဝ်ႈၼႆႉ မႃးပၼ်တူတ်ႈတၢမ်ႇၵႂႃႇ ဝႃႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႄႈတႄႉတႄႉၶႃႈၼႃႇ ဢဝ်လုၵ်ႈတူဝ်ၸဝ်ႈၵဝ်ႇၼႆႉ ပွႆႇပႅတ်ႈတီႈၼႂ်းပႃႇၼႆဝႃႈၼႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 5 ပီ 2026 ၶၢဝ်းယၢမ်းဝၢႆးဝၼ်းၼေႃႈ 3 မူင်းပၢႆ 30 မိၼိတ်ႉ ၸိူဝ်းၼႆႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈၶွင်ၶရုင် ၸႄႈတွၼ်ႈၵမ်ႇၽႅင်ၽဵတ်ႉ မိူင်းထႆး လႆႈႁပ်ႉတိူင်ႇလၢတ်ႈဝႃႈ မီးလုၵ်ႈဢွၼ်ႇ ဢႃႇယုမွၵ်ႈ 8 လိူၼ်ၼႆႉ ထုၵ်ႇၺႃးႁဵတ်းတီႈ ထိုင်တီႈပေႃးၸဵပ်း ႁဵဝ်ၵေႃႈ သဵင်ႈသၢႆၸႂ်ၵႂႃႇၼႆ။ ၶၢဝ်းယၢမ်းသိုပ်ႇမႃးၶႃႈ ၵေႃႉပဵၼ်မႄႈလႄႈ ၵေႃႉပဵၼ်ပေႃႈၼႆႉၵေႃႈ ဢဝ်လုၵ်ႈဢႃႇယု 8 လိူၼ်ၼႆႉ ၵႂႃႇတီႈႁူင်းယႃယႃ ၽိူဝ်ႇဝႃႈ မေႃယႃၶဝ်မႃးၸဵတ်ႉမႃးထတ်းတူၺ်းၼႆႉၵေႃႈ လူဝ်ႇၼၼ်ႉ ပေႃးလူႉသဵင်ႈသၢႆၸႂ်ၵႂႃႇယဝ်ႉၶႃႈ။ ပၢႆးလင်သေ ၵေႃႉပဵၼ်မႄႈႁူႉဝႃႈ လုၵ်ႈသဵင်ႈၵႂႃႇယဝ်ႉၼႆႉၵေႃႈ ၵႂႃႇသိုဝ်ႉပီႇယႃႇၼႆႉ မႃးၵိၼ်ၶႃႈ။ ယွၼ်ႉၵေႃႈ ပေႃးတိူဝ်ႉၸႂ်ႁႅင်းၼႃႇၼႆဝႃႈၼႆ။ ၽိူဝ်ႇဝႃႈၵိၼ်ယဝ်ႉၼႆႉၵေႃႈ ထိုင်တီႈသမ်ႉပေႃး ၵုမ်းၵမ်တူဝ်ၸဝ်ႈၵဝ်ႇဢမ်ႇလႆႈၶႃႈၼေႃႈ ပႆၵႂႃႇပႆမႃး တီႈၼႂ်းႁူင်းယႃယႃၼၼ်ႉႁႄႉၼႆ။ ၽိူဝ်ႇဝႃႈပလိၵ်ႈၶဝ်ၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇတွင်ႈၵႂႃႇထၢမ်ႁႄႉၼႆၼေႃႈ။ ၵူၺ်းၵႃႈ မႄႈလုၵ်ႈဢွၼ်ႇတႄႉၵေႃႈ မဝ်းယဝ်ႉၸိူင်ႉၼႆၼႃႇ လၢတ်ႈၵေႃႈဢမ်ႇႁူႉတီႈပွင်ႇတီႈပဵဝ်မၼ်းၶႃႈ တေလႆႈဝႃႈ တေႃးသ မေႃးႁ သဵင်လင်ဢူၼ်ႈဢၢၼ်ႇ မေႃးမႄးလူင်ၵႂႃႇ ႁဵတ်းၸိူင်ႉၼႆၼႆႉ တၢင်းၾၢႆႇပလိၵ်ႈၶဝ်ၵေႃႈ လႆႈဢဝ်တူဝ်ၵေႃႉပဵၼ်မႄႈၼႆႉ ၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတွင်ႈထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇၼႆၶႃႈ။ ၵေႃႉပဵၼ်မႄႈလုၵ်ႈဢွၼ်ႇၼႆႉ ၸိုဝ်ႈႁွင်ႉဝႃႈ ၼၢင်းသၢဝ်တၢၼ်း ဢႃႇယုလႆႈ 26 ပီ၊ လုၵ်ႈၸၢႆးဢွၼ်ႇ 8 လိူၼ်ၼၼ်ႉသမ်ႉ ၸိုဝ်ႈႁွင်ႉဝႃႈ ၼွင်ႉဝႆးဝူၼ်း၊ ၵေႃႉပဵၼ်ပေႃႈလုၵ်ႈဢွၼ်ႇသမ်ႉ ၸိုဝ်ႈႁွင်ႉဝႃႈ ၼၢႆးထူတ်ႉၽွၼ်း ဢႃႇယုလႆႈ 31 ပီၼႆဢေႃႈ။ ၵေႃႉပဵၼ်ပေႃႈလုၵ်ႈဢွၼ်ႇ လၢတ်ႈၼႄဝႃႈ မိူဝ်ႈ 2 ဝၼ်းပူၼ်ႉမႃးၼၼ်ႉ ၼၢင်းသၢဝ်တၢၼ်းၼႆႉ လႆႈဢဝ်လုၵ်ႈဢွၼ်ႇၶဝ်ၼႆႉ ပွႆႇပႅတ်ႈတီႈၼႂ်းပႃႇႁိမ်းႁိူၼ်းၶဝ် ဝႃႈပွႆႇပႅတ်ႈဝႆႉမွၵ်ႈ 1 ၸူဝ်ႈမူင်း ၸိူဝ်းၼႆႉႁႅဝ်ၵေႃႈ ၸင်ႇၵွႆႈၵႂႃႇဢုမ်ႈႁႄ ဢဝ်ၶဝ်ႈမႃးတီႈၼႂ်းႁိူၼ်းၼေႃႈ။ မိူဝ်ႈၼၼ်ႉၼႆႉ လုၵ်ႈၶဝ်ၼႆႉၵေႃႈ ယင်းတိုၵ်ႉမီးသၢႆၸႂ်ယူႇၶႃႈ။ ဝၢႆးလင်ၼၼ်ႉၼႆႉ လုၵ်ႈၶဝ်ၵေႃႈ မီးၽၢင်ႁၢင်ႈတီႈဢမ်ႇလီၼေႃႈ။ ၵမ်းၼၼ်ႉ ၶဝ်ၼႆႉၵေႃႈ ၸင်ႇလႆႈဢဝ်ၵႂႃႇႁႃမေႃယႃၼႆႉၼႃႇ။ ၽိူဝ်ႇဝႃႈၵႂႃႇထိုင်မေႃယႃၵေႃႈ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ လုၼ်းသုတ်းလူၺ်ႈၼၼ်ႉၵေႃႈ သဵင်ႈသၢႆၸႂ်ၵႂႃႇၼႆဢေႃႈ။ လႆႈႁူႉဝႃႈ လွင်ႈႁဵတ်းတၢင်းသၢင်ႈၾိင်ႈယၢမ်ႈၶွင်ၼၢင်းသၢဝ်တၢၼ်းၼၼ်ႉၶႃႈၼႃႇ မၼ်းမိူၼ်ၸိူင်ႉဝႃႈ မီးဝႆႉတၢင်းပဵၼ်ပၢႆးၸႂ်ၸိူင်ႉၼႆၶႃႈ။ ပေႃးဝႃႈမဝ်းမႃးယဝ်ႉၼႆတႄႉၵေႃႈ မၼ်းၵေႃႈတေႁဵတ်းမဵဝ်းမဵဝ်းမဵဝ်း ဝႃႈသင်ဝႃႈႁဵတ်းၸိူင်ႉၼႆ။ မိူဝ်ႈ 6 လိူၼ်တီႈပူၼ်ႉမႃးၼၼ်ႉၶႃႈ တၢင်းၾၢႆႇၵူၼ်းလူင်ဝၢၼ်ႈၶဝ်ၼႆႉၵေႃႈ လႆႈၵပ်းသၢၼ်တင်းမူႇလၼိထိ ၾၢႆႇၸွႆႈထႅမ်လုၵ်ႈဢွၼ်ႇၼႆႉ ႁႂ်ႈမႃးႁပ်ႉဢဝ်လုၵ်ႈဢွၼ်ႇသၢမ်ၵေႃႉ ဢၼ်ပဵၼ်လုၵ်ႈၶွင်ၼၢင်းသၢဝ်တၢၼ်းၼၼ်ႉ ၵႂႃႇႁဵၼ်းလိၵ်ႈႁဵၼ်းလၢႆး။ ယွၼ်ႉၵွပ်ႈပိူဝ်ႈဝႃႈ ၼၢင်းသၢဝ်တၢၼ်းၼၼ်ႉ မၼ်းၸၢင်ႈလဵင်ႉလုၵ်ႈမၼ်းလႆႈၼင်ႇတဵမ်ထူၼ်ႈ ႁဵတ်းၸိူင်ႉၼႆဢေႃႈ။ လႄႈ မိူဝ်ႈဝူင်ႈတီႈပူၼ်ႉမႃးၼၼ်ႉ ၵူၼ်းလူင်ဝၢၼ်ႈပိူၼ်ႈၵေႃႈ ၵႂႃႇတီႈႁိူၼ်းၼၢင်းသၢဝ်တၢၼ်း ပိူဝ်ႈတႃႇၵႂႃႇယွၼ်းဝႂ်ႁူင်းႁဵၼ်းၶွင်လုၵ်ႈဢွၼ်ႇၵေႃႉၼိုင်ႈ ႁဵတ်းၸိူင်ႉၼႆၼႃႇ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ ၼၢင်းသၢဝ်တၢၼ်းၵေႃႈလၢတ်ႈဝႃႈ သိၵ်ႇပႅတ်ႈယဝ်ႉဝႃႈ ဝႂ်လုၵ်ႈဢွၼ်ႇဝႃႈ သင်ဝႃႈ သိၵ်ႇၵႂႃႇပႅတ်ႈယဝ်ႉဝႃႈ ဢမ်ႇမီးပၼ်ယဝ်ႉ ႁဵတ်းၼႆၼႃႇၼေႃႈ။ ဢေႃႈ လွင်ႈႁဵတ်းတၢင်းသၢင်ႈၶွင်ၼၢင်းသၢဝ်တၢၼ်းၼႆႉ မၼ်းၵေႃႈသမ်ႉၶႂ်ႈမီးလွင်ႈႁၢဝ်ႈႁႅင်းဝႆႉၶႃႈ။ မၼ်းၵဵဝ်ႇၶွင်ႈတင်း ပိူၼ်ႈႁွင်ႉဝႃႈယႃႈဝႃႈ ၵိၼ်ၼမ်ႉမဝ်းဝႃႈ သင်ဝႃႈ ႁဵတ်းၸိူင်ႉၼႆၼႃႇ။ တွၼ်ႈတႃႇၵေႃႉပဵၼ်ပေႃႈ ၽူဝ်ၶွင်ၼၢင်းသၢဝ်တၢၼ်းတႄႉၵေႃႈ ပဵၼ်ၵူၼ်းပၵတိ ယဵၼ်ယဵၼ် ႁဵတ်းၸိူင်ႉၼႆဢေႃႈ။ ပိူင်ပဵၼ်ဢၼ်တီႈလႆႈပဵၼ်ၵႂႃႇၸိူင်ႉၼႆ ယူႇတီႈၽူႈယႂ်ႇၵူၼ်းလူင်ဝၢၼ်ႈတႄႉၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ဢီးလူလုၵ်ႈဢွၼ်ႇၼႃႇ ႁဵတ်းၼႆၼႃႇ။ လုၵ်ႈဢွၼ်ႇ 8 လိူၼ်ၼႆႉၵေႃႈ တိုၵ်ႉၵေႃႈလဵၵ်ႉယူႇၼေႃႈ ပီႈၼွင်ႉၼေႃႈ တိုၵ်ႉလီႁၵ်ႉလီပႅင်းၸိူင်ႉၼႆ။ တၢင်းၾၢႆႇႁူင်းယႃၵေႃႈ လႆႈသူင်ႇၶၢပ်ႈတူဝ် လုၵ်ႈဢွၼ်ႇဢႃႇယု 8 လိူၼ်ၼႆႉ ၵႂႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈ တီႈၸႄႈတွၼ်ႈၼၶွၼ်းသဝၼ်။ သိုပ်ႇၼၼ်ႉၵေႃႈ တေဢဝ်ၶၢပ်ႈတူဝ်ၼႆႉ မွပ်ႈဢၢပ်ႈပၼ်ၺၢတ်ႈပီႈၼွင်ႉ ႁႅၼ်းလူတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမိၼ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ပိူၼ်ႈဝႃႈ မႄႈဢၼ်ဝႃႈၼႆႉ ႁၵ်ႉလုၵ်ႈၼႆႉၼေႃႈ ၵူၺ်းၵႃႈ ပေႃးႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၸိူင်ႉၼႆ မၼ်းၵေႃႈဢမ်ႇၸႂ်ႈလႄႈဝႃႈ မႄႈၵူႈၵေႃႉၶႃႈၼေႃႈ တီႈတေႁၵ်ႉယဝ်ႉၵေႃႈ လုမ်းလႃးလုၵ်ႈလၢင်း တူဝ်ၸဝ်ႈၵဝ်ႇလႆႈၼင်ႇတဵမ်ထူၼ်ႈ ႁဵတ်းၸိူင်ႉၼႆၼႃႇ။ ၵေႃႈမီးၵူၼ်းပၼ်တၢင်းႁၼ်ထိုင်တင်းၼမ်ၶႃႈၼႃႇ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈပဵၼ်ဢၼ်မွင်ၸႂ်ၸွမ်းၶႃႈၼေႃႈ ဢွၼ်ႇၸၢႆး ဢႃႇယုၸင်ႇႁႃလႆႈ 8 လိူၼ်ၵူၺ်းၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၶႃႈၼေႃႈ ပိူၼ်ႈၵေႃႈလႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ် ပိူဝ်ႈတႃႇၵုမ်းၵမ်လွင်ႈႁဵတ်းဢွၵ်ႇသိုဝ်ႇၼႆဢေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈထီႉ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈယႂ်ႇၵူၼ်းလူင်ၾၢႆႇလုမ်းလႃးတူၺ်းထိုင်သိုဝ်ႇၶႃႈၼေႃႈ သိုဝ်ႇႁႂ်ႈမၼ်းလွတ်ႈၽေး ယဝ်ႉၵေႃႈႁႂ်ႈမၼ်းတိူဝ်းၶိုၼ်ႈယႂ်ႇမႂ်ႇသုင် ႁႂ်ႈမၼ်းပဵၼ် ၶရီႇဢဵတ်ႉ သၢင်ႈသၼ် ႁႂ်ႈမၼ်းပဵၼ်သိုဝ်ႇတီႈဢၼ်လီၼၼ်ႉၼႆၶႃႈၼေႃႈ။ ပိူၼ်ႈၼႆႉၵေႃႈလႆႈဢွၵ်ႇမႃးလၢတ်ႈဝႃႈ ၵေႃႈလႆႈဢုပ်ႇဢူဝ်းၵၼ်ၼၼ်ႉၶႃႈၼႃႇၼေႃႈ ပိူဝ်ႈတႃႇပူၵ်းပွင်ႁႂ်ႈမၼ်းတိူဝ်းလီလိူဝ်ဢွၼ်တၢင်းလိူဝ်သေၵဝ်ႇ သိုပ်ႇသေမိူဝ်ႈဢွၼ်ၼႃႈၼႆႉၼေႃႈ မၼ်းၵေႃႈမီးၶလိပ်ႉဝီႇတီႇဢူဝ်ႇဢၼ်ပွႆႇပွႆႇဝႃႈသင်ဝႃႈႁဵတ်းၸိူင်ႉၼႆ ပေႃႇမႃးၼိူဝ်သိုဝ်ႇတူင်ႇၵူၼ်းၼႆ လွင်ႈတၢင်းၸိူဝ်းၼႆႉ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇတူင်ႇဝူင်းၵူၼ်း တေႃႇလုၵ်ႈဢွၼ်ႇဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ လၢတ်ႈဝႃႈ လွင်ႈတီႈဢၼ်မီးသိုဝ်ႇဢၼ်လၢႆႉၾ် ဢၼ်ပွႆႇပူၺ်ဝႃႈႁင်ဝႃႈ ဢွၵ်ႇမႃးၼၼ်ႉ ဢၼ်ၼၼ်ႉၵူၺ်း မၼ်းဢမ်ႇၸႂ်ႈၼၼ်ႉၼႃႇၼေႃႈ။ ဢၼ်ပိူၼ်ႈၽႄႈယူႇၼိူဝ်သိုဝ်ႇတူင်ႇၵူၼ်း ဢၼ်လီမႆႈၸႂ်မိူဝ်ႈလဵဝ်ၼႆႉ မၼ်းမီးၼမ်လိူဝ်သေၼၼ်ႉ ဢမ်ႇဝႃႈတေပဵၼ်လွင်ႈတေႃႇလွင်းဝႃႈ ယဝ်ႉၵေႃႈ လွင်ႈႁဵတ်းဢွၵ်ႇမႃး ၶွၼ်ႇထႅၼ်ႉ ၶလိပ်ႉဝီႇတီႇဢူဝ်ႇ ဢၼ်တေဢမ်ႇပၼ်ၽွၼ်းလီၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၸိူဝ်းၼႆႉ ၼင်ႇႁိုဝ်ၵူၼ်းတေတူၺ်းတေႁၢင်ႈၼမ်ၼႆ ၶဝ်ၵေႃႈႁဵတ်းဢွၵ်ႇမႃး လၢၵ်ႇလၢၵ်ႇလၢႆးလၢႆး ႁဵတ်းၸိူင်ႉၼႆၼေႃႈ ၵူႈၵေႃႉၼေႃႈ။ မၢင်ၵေႃႉၼႆႉ ထိုင်ၶၼ်ႈတီႈၶႂ်ႈထွတ်ႇၵူၼ်ႈထွတ်ႇႁၢင်ႈၼႄပိူၼ်ႈဝႃႈ ယဝ်ႉၵေႃႈ လွင်ႈႁၢဝ်ႈလွင်ႈၵႅမ်ႈ လွင်ႈတၢင်ႇၸိူဝ်ႉတၢင်ႇပိူင်ၶႃႈၼေႃႈ လွင်ႈဢဝ်ၶလိပ်ႉဝီႇတီႇဢူဝ်ႇပိူၼ်ႈမႃးဝႃႈ လွင်ႈဢဝ် AI မႃးဝႃႈ လွင်ႈဢဝ် AI လွင်ႈႁဵတ်း မိူၼ်ၸိူင်ႉဝႃႈ လႅၼ်ပိူၼ်ႈလူင်းတိုၼ်းဝႃႈ ၶၢဝ်ႇတူႉၶၢဝ်ႇပွမ် ၶၢဝ်ႇၽၢင်ဝႃႈ လွင်ႈၸႂ်ႉထွႆႈၵႂၢမ်း ဢၼ်တိူဝ်ႉၶိူၵ်ႈတေႃႇပိူၼ်ႈဝႃႈ လွင်ႈၸႂ်ႉထွႆႈၵႂၢမ်း လွင်ႈလၢတ်ႈလွင်ႈၸႃ ဢၼ်သၢင်ႈလွင်ႈတႅၵ်ႇယႅၵ်ႈ လွင်ႈသုၵ်ႉယုင်ႈ ၼႂ်းတူင်ႇဝူင်းၵူၼ်း ႁဵတ်းႁႂ်ႈမီးလွင်ႈပႅင်းၸင်းၵၼ်ဝႃႈ လွင်ႈပိုၼ်ၽၢဝ်ႇ ၸွင်ႇယႃႇ ၶူဝ်းသၼႃး ပူၼ်ႉတီႈပူၼ်ႉလႅၼ်မၼ်းႁႄႉၼႆႉ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉ ပေႃးၶဝ်လၢတ်ႈၼႂ်းသိုဝ်ႇတူင်ႇၵူၼ်းတႄႉ ဢူဝ်း ယႃႈယႃ ဢၼ်ၼႆႉလီၼႃႇၶႃႈ လီၼႃႇၶႃႈ ပေႃးၵိၼ်ယဝ်ႉလီပႅတ်ႈၸႂ်ၶႃႈ ၵိၼ်ယဝ်ႉၶၢဝ်သလုတ်ႇသလၢတ်ႇၶႃႈ ၶႅမ်ႉတႄႉၶႃႈ ၸိူင်ႉၼႆၼေႃႈ တူဝ်ယၢင်ႇမၼ်း။ ၵူၺ်းၵႃႈ ဢၼ်တႄႉတႄႉမၼ်းတႄႉ မၼ်းဢမ်ႇလႆႈၶႅမ်ႉပေႃးၼၼ်ႉၼၼ်ႉၼႃႇၼေႃႈ ၸွင်ႇယႃႇ ပူၼ်ႉတီႈပူၼ်ႉလႅၼ်မၼ်းႁႄႉၼႆႉ ဢၼ်လွင်ႈၸိူဝ်းၼႆႉၼႆႉၼႆႉ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇလုၵ်ႈဢွၼ်ႇလႄႈၵူၼ်းၼုမ်ႇ ၵမ်းသိုဝ်ႈ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉ ပိူၼ်ႈၼႆႉၵေႃႈ တေႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇၶႃႈ။ ပိူၼ်ႈတေလဵပ်ႈႁဵၼ်းတူၺ်းဝႃႈ ၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈၸတ်းၵၢၼ်လွင်ႈတၢင်းၸိူင်ႉၼႆၼႆႉ ၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ သမ်ႉတေႁဵတ်းၸိူင်ႉႁိုဝ်ၵႂႃႇ သိုပ်ႇၵႂႃႇမိူဝ်းၼႃႈၼႆႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈဢုပ်ႇဢူဝ်းၵၼ် ႁဵတ်းၸိူင်ႉၼႆဝႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉ တေဢွၵ်ႇမႃးၸိူင်ႉႁိုဝ်ထႅင်ႈၼႆ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၼႆၶႃႈ။ ပိူင်လူင်မၼ်းၼႆႉတႄႉၵေႃႈၼႆ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်လၢတ်ႈဝႃႈ ႁႂ်ႈလႆႈဢွၼ်ၵၼ်ၵမ်ႉထႅမ်ပၼ်ႁႅင်း သိုဝ်ႇတီႈဢၼ်လွတ်ႈၽေး သိုဝ်ႇတီႈဢၼ်ပၼ်ၽွၼ်းလီ သိုဝ်ႇဢၼ်မီးၼမ်ႉၶႅမ်ႉ ၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၵမ်ႉထႅမ်ပၼ်ႁႅင်းၵူၼ်းတီႈဢၼ်ႁဵတ်းဢွၵ်ႇသိုဝ်ႇတီႈဢၼ်လီ ဢၼ်တီႈပဵၼ်တၢင်းၵၢၼ် ဢၼ်တီႈၸွမ်းပၵ်းၸွမ်းပိူင်ဝႃႈသင်ဝႃႈၸိူင်ႉၼႆ ၼင်ႇႁိုဝ်မၼ်းတေဢမ်ႇတိူဝ်ႉၶိူၵ်ႈတေႃႇၼႂ်းတူင်ႇဝူင်းဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ။ လိူဝ်သေၼၼ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈႁူမ်ႈၵၼ်ပၵ်းတႃပႂ်ႉတူၺ်းၶႃႈၼေႃႈဝႃႈ ၵူၼ်းၵေႃႉလႂ်ႁဵတ်းသိုဝ်ႇဢွၵ်ႇမႃးပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈ သင်ႁူပ်ႉထူပ်းႁၼ်ဝႃႈ ၵူၼ်းသေၵေႃႉၵေႃႉႁဵတ်းသိုဝ်ႇဢွၵ်ႇမႃး မၼ်းဢမ်ႇၸွမ်းပၵ်းၸွမ်းပိူင် ဢမ်ႇယူႇၼႂ်းၶွပ်ႇၼႂ်းပိူင် တိူဝ်ႉၶိူၵ်ႈတေႃႇတူင်ႇဝူင်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၵေႃႈ ပွင်ႇလႅင်းလႆႈတီႈၽူႈမီးပုၼ်ႈၽွၼ်းၶဝ်ၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈၼႆႉၵေႃႈ ပၵ်းတႃတူၺ်းလွင်ႈၼႆႉတႄႉယဝ်ႉၼႆၶႃႈ။ မၢႆၾူၼ်းတႄႉပဵၼ် 1441 လႄႈတင်း 1166 ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထႆးပရႅတ်ႉသ် တၢင်ႇဝႆႉၶႃႈ။ မိူဝ်ႈလဵဝ်ၼႆႉ လႃႈလဵဢဵတ်ႇဢမ်ႇလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လွင်ႈဢၼ်ၼႆႉၶႃႈၼေႃႈ မိူဝ်းၼႃႈမႃး ပိူၼ်ႈတေတမ်းပိူင်ၸိူင်ႉႁိုဝ်မႃးထႅင်ႈၼႆၼၼ်ႉတႄႉ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းပဵၼ်ၶၵ်ႉတီႈဝႃႈ ၽူႈယႂ်ႇၵူၼ်းလူင်ၶဝ် ႁွင်ႈၵၢၼ်ဢၼ်ၵဵဝ်ႇၶွင်ႈၶဝ်ၸိူဝ်းၼႆႉၶႃႈ ပိူၼ်ႈဢုပ်ႇဢူဝ်းၵၼ်ဢဝ်ဝႃႈ ပိူၼ်ႈတေသိုပ်ႇႁိုဝ်ထႅင်ႈၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။